သိုၵ်းတဢၢင်း ၶဝ်ႈယိုတ်းလုမ်းၵပ်းသၢၼ်သိုၵ်းၶၢင် ၼႂ်းမိူင်းတႆးပွတ်းႁွင်ႇ မီးၵႂႃႇ 10 တီႈယဝ်ႉ။ ၼႂ်းဝၼ်းထီႉ 20 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းၵၢင်ဝၼ်း မွၵ်ႈ 12 မူင်း သိုၵ်းတဢၢင်း TNLA ဢဝ်ၶေႃႈဢၢင်ႈဝႃႈ ၽူႈမီးၸၼ်ႉတၢင်းၼိူဝ် ဢွၵ်ႇၶေႃႈပူင်မႃးၼႆသေ ၸင်ႇၶဝ်ႈလူမ်ႇယိုတ်းဢဝ်လုမ်းၵပ်းသၢၼ် တပ်ႉသိုၵ်းၶၢင် KIA ၽၢႆႇတႂ်ႈတပ်ႉၵွင် 34 တီႈႁိမ်းဝၢၼ်ႈလွၵ်းလူင် ၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ယဝ်ႉၵေႃႈ လိုပ်ႈလမ်းၵူၼ်းသိုၵ်းၶၢင် ဢွၵ်ႇပႅတ်ႈထႅင်ႈ။ သိုၵ်းၶၢင်ဢၼ်မီးယူႇၼႂ်းၸႄႈဝဵင်းမိူင်းမိတ်ႈၼၼ်ႉ ၺႃးသိုၵ်းတဢၢင်း ႁွင်ႉၶိုၼ်ႈၵႃးသေ ၵႂႃႇသူင်ႇဝႆႉတၢင်းဝၢၼ်ႈမၢၼ်ႈၽွႆႇၼၼ်ႉၼႆ ၵူၼ်းပိုၼ်ႉတီႈဝဵင်းမိူင်းမိတ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆၶႃႈဢေႃႈ။ ငိၼ်းသိုၵ်းလွႆၶဝ်လၢတ်ႈတင်းသိုၵ်းၶၢင်ၸိူဝ်းၼၼ်ႉဝႃႈ သူၶဝ်ဢမ်ႇမီးသုၼ်ႇလႆႈယူႇတီႈၼႆႈၼႆ ယဝ်ႉၵေႃႈ ဢီးယွၵ်ႈဢီးတမ် တဵၵ်းႁႂ်ႈသိုၵ်းၶၢင်ၸိူဝ်းၼၼ်ႉ ၶိုၼ်ႈၼိူဝ်ၵႃးယူႇတိၵ်းတိၵ်းၼႃႇ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ၼႂ်းဝၼ်းထီႉ 7 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းဝၢႆးဝၼ်းပူၼ်ႉမႃးၼၼ်ႉၵေႃႈ သိုၵ်းတဢၢင်း ၶဝ်ႈလုမ်းၵပ်းသၢၼ် ၸုမ်းသိုၵ်းၶၢင် KIA ဢၼ်မီးတီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇသေ လိုပ်ႈသိုၵ်းၶၢင်ဢွၵ်ႇလုမ်း တီႉဢဝ်သိုၵ်းၶၢင်ၸိူဝ်းၼႆႉၵႂႃႇၽွင်ႈ။ တင်ႈတႄႇၼႂ်းႁူဝ်ပီ 2025 လိူၼ်ၸၼ်ႇၼဝႃႇရီႇ ဝူင်ႈထီႉ 1 မႃး ႁၢၼ်ႉတေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 3 ပီ 2025 ၼႆႉ သိုၵ်းတဢၢင်း ၶဝ်ႈလုမ်းၵပ်းသၢၼ် တပ်ႉသိုၵ်းၶၢင် ၼႂ်းမိူင်းတႆးပွတ်းႁွင်ႇသေ လိုပ်ႈလမ်းၵူၼ်းသိုၵ်းၶၢင် ႁုပ်ႈယိုတ်းဢဝ်လုမ်းၵပ်းသၢၼ်သိုၵ်းၶၢင်ၼႆႉ တင်းမူတ်းမီးၵႂႃႇ 10 ဢွင်ႈတီႈယဝ်ႉၼႆ ၽၢႆႇၸုမ်းၶူၼ်ႉၶႂႃႉ ပၵ်းတႃပႂ်ႉတူၺ်းလွင်ႈၸၢဝ်းၶိူဝ်းၶၢင် မိူင်းတႆးပွတ်းႁွင်ႇ KRTT ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းတဢၢင်း ၶဝ်ႈယိုတ်းလုမ်းၵပ်းသၢၼ်သိုၵ်းၶၢင် ၼႂ်းမိူင်းတႆးပွတ်းႁွင်ႇ မီးၵႂႃႇ 10 တီႈၼၼ်ႉၶႃႈဢေႃႈ။ ၶၢဝ်ႇၼႆႉၵေႃႈ လႆႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈ။